ဢၼ်ၼႆႉၵေႃႈ ၸုမ်းႁဝ်းဢွၼ်ၵၼ်မႃးတႅင်ႇၼႃႈၼႆၶႃႈၼႃႈ၊ ဢွၼ်ၵၼ်ၼႅတ်ႈႁဵတ်းၵၢၼ်ယဝ်ႉႁေ ၵမ်းၼႆႉၵေႃႈ ဢွၼ်ၵၼ်ၶိုၼ်းမႃးတႅင်ႇၼႃႈပၼ်ၵၼ်ၼႆၶႃႈၼႃႈ။ ဢၼ်ၼႆႉၵေႃႈ တႅင်ႇယဝ်ႉယဝ်ႉ မၢင်ၵေႃႉၵေႃႈ ပႆႇတႅင်ႇယဝ်ႉၼႆၶႃႈၼႃႈ။ ပေႃးဝႃႈ ဢၼ်တီႈႁဝ်းတႅင်ႇၼႃႈၼႆႉ ပိူၼ်ႈတေႁဵတ်းပွႆးၶႃႈ၊ ပေႃးဝႃႈၵႂၢမ်းထႆးၵေႃႈ ၸၢတ်ႈငၢၼ်းပႃႇတီႇၼႆၶႃႈဝႃႈၼႆ။ ဢၼ်ၼႆႉၶႃႈၵေႃႈ မႃးႁၢင်ႈၶိူင်ႈတႃႇၼႃႈတႃတႃပၼ်ၵၼ်ၶႃႈၼႃႈ။ သၢင်ႈတႅင်ႇၼႃႈႁဝ်းၵေႃႈ တေပဵၼ်သုပ်ႉပိူဝ်ႇႁူဝ်ၼႃႈၼႆၶႃႈၼႃႈ၊ ဢမ်ႇတႅင်ႇၵေႃႈဢမ်ႇလႆႈၼႆၶႃႈၼႃႈ။ ႁွင်ႉပိူၼ်ႈတႅင်ႇတီႈလဵဝ်ၶႃႈ။ တႄႉၼွင်ႉဢွမ်ၵေႃႈ တေဢမ်ႇၵျိူၵ်ႈတႅင်ႇၼႃႈၶႃႈၼႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉတေပဵၼ် ပိူၼ်ႈတေၵႂႃႇတဵၼ်ႈၼႆၶႃႈဝႃႈၼႃႈ။ ပိူၼ်ႈၵေႃႈ ႁၢင်ႈၶိူင်ႈ ႁၢင်ႈလီႁၢင်ႈငၢမ်းတႄႉၶႃႈ။ ဢၼ်ၼႆႉၵေႃႈ ဢူၺ်းၵေႃႉ ၼွင်ႉဢွမ်ၶႃႈ ၼွင်ႉလၢဝ်ၵူၼ်းသူၺ်ၼႆၶႃႈၼႃႈ။ ၼႆႉၵေႃႈ ၽိူၼ်ႇၽိူၼ်ႇၶႃႈ။ မိူဝ်ႈလဵဝ်ၵေႃႈ မႃးၼႂ်းငၢၼ်းယဝ်ႉၶႃႈ။ ၵေႃႈတေမီးၽူႈႁွင်ႉၵႂၢမ်းႁေၼႆၶႃႈၼႃႈ။ ယဝ်ႉၵေႃႈ တေမီးတူဝ်ႈၼင်ႈႁေၼႆၶႃႈၼႃႈ။ ၵေႃႈ ၶမ်ႈၼႆႉတႄႉ เต็มที่ ไม่เมาไม่กลับ ဢၼ်ဝႃႈ ဢၼ်ၼႆႉၵေႃႈ တေပဵၼ်ၶုၼ်မႄႈၶႃႈၼႃႈ။ ၼႃႈလႅင်ႁင်းၽႅင်မၼ်း တႃသူပ်းလႅင်ၽႅင်မၼ်းၶႃႈ။ ယိမ်ႉ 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 ၶဵဝ်ႈတေမဵၼ်လူမ်းဢႃႈၶႃႈ။ ဢၼ်ၼႆႉၶႃႈၼႃႈ ၵေႃႈဢွၼ်ၵၼ်မႃးၼင်ႈၵိၼ်ႁေ ထၢႆႇႁၢင်ႈ ထၢႆႇဝီႇတီႇဢူဝ်ႇၼႆၶႃႈၼႃႈ။ ၼႆႉၶႃႈ ၼႆႉၵေႃႈတေပဵၼ်ၼႂ်းငၢၼ်းၼႆၶႃႈၼႃႈ။ တၢင်းၵိၼ်တႄႉ ၼမ်ပေႇၸႂ်ၶႃႈ။ ၼွင်ႉဢွမ်ယွၼ်းၵႂႃႇၵိၼ်ၵွၼ်ႇၶႃႈၼႃႈ။ ၵူႈၵေႃႉ ယိၼ်းၸူမ်းတီႈဢူၺ်းၵေႃႉၶဝ် တူၺ်းပၼ်ဝီႇတီႇဢူဝ်ႇၼႆႉ ႁႂ်ႈသုတ်းၶႃႈၼႃႈ။ မႂ်ႇသုင်ၶႃႈ။